မႃးထိုင်လွႆမႆႉၵူဝ်းၵူဝ်ႇလႅဝ်ႉ။ เอา ดู หันหน้ามาทางนี้หน่อยครับ นี่ค่ะ อยู่ทางนี้ค่ะ เฮ้ย เราถ่ายเจอช่างภาพเว้ย မိူဝ်ႈတေၶၢမ်ႈႁွင်ႈၼမ်ႉ လူတ်ႉတိုၵ်ႉၸွတ်ႇယူႇတီႈလွႆ ၵႃႈလႃႈႁႃႉၼႆႉ။ ပႆႇတၼ်းမိူဝ်းၽႅဝ်တီႈႁူၺ်ႈမုတ်ႈဝႃႈ တိုၵ်ႉၽႅဝ်ႁူၺ်ႈမုတ်ႈ တၢင်းၶိုၼ်ႈမိူဝ်းၵၼ်ႇတူးလူင်ဝႃႈ တီႈၼႆႈ ပီႈၼွင်ႉၶႃႈ ႁႂ်ႈလႆႈႁူႉ ႁႂ်ႈလႆႈယိၼ်း။ လူတ်ႉႁမ်ႉပႆႇႁတ်းၶၢမ်ႈ ၵူဝ်ဝဵၵ်ႇမႆႈယမ်းၼမ်ႉ ၵူဝ်ဝဵၵ်ႇမႆႈယမ်း ဝႃႈႁိုဝ်ႁႃႉၵေႃႈ။ မိူဝ်ႈဝႃး ၸဝ်ႈၶမ်းၸႃႉပိူၼ်ႈမႅင်ႇ။ မိူဝ်ႈဝႃးႁဝ်းဢဝ်ယၢင်ႇဢဝ်ပတ်း မၼ်းၼွင်ႉထၢမ်မႃးမေႃၼႆႉ။ တီႈလၢၼ်ႉ မိူၼ်ႁိုဝ်ၵၼ်ႁႃႉ ၽွင်းႁႃႉၼႃႇ။ ဢေႃႈ ယင်းၶူပ်ႇ 32 ဢႃႈႁႃႉ ပီႈဢိူၺ်း။ ယင်းၶူပ်ႇ 32 သူၼ်ႇၼႃႇႁႃႉၼေႃႈ။ ဢၼ်ၼႆႉႁႃႉ ၽြႃး ဢေႃႈ ၽြႃးတႃႇတေမိူဝ်းလူႇႁႃႉၼႆႉ ပဵၼ်ၽြႃးတီႈတႃႇတေမိူဝ်းလူႇ ၵျွင်းၵေးၶုၼ်ႇ ဢိူင်ႇၵၼ်ႇတူးလူင် ၼႄဝဵင်းမွၵ်ႇမွႆႇႁႃႉၼႆႉ။ ဢေႃႈ လူႇမိူဝ်းပိူၼ်ႈၼႆႉမႃး ၶွင်ၵမ်းၼႆႉမႃး ၶႃႈလီငႃႈလူးၼေႃႈ။